တၢႆၼႆႉ ၽႂ်ၵေႃႈၵူဝ် ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ။ တၢႆၼႆႉ ၽႂ်ၵေႃႈၵူဝ် ၵူၺ်းၵႃႈ ၽႂ်ၵေႃႈဢမ်ႇပၢႆႈလွတ်ႈမၼ်းလႆႈ။ မီးဝၼ်းၵိူတ်ႇၵေႃႈ မီးဝၼ်းတၢႆမိူၼ်ၵၼ်ၵူႈၵေႃႉဢေႃႈ။ ၵိူတ်ႇၵႄႇယဝ်ႉၶိုၼ်းထဝ်ႈ ၵိၼ်ၶဝ်ႈပႂ်ႉဝၼ်းတၢႆ။ မႃးၵေႃႈဢမ်ႇမိူဝ်းၵၼ် မိူဝ်းၶိုၼ်းၵေႃႈ ႁိုဝ်တေမိူဝ်းၵၼ်လႃႇ။ ၵွင်ႇၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ။ ၵႂၢမ်းသင်ႇသွၼ် ၸဝ်ႈသြႃႇသုၶမ်းႁဝ်း ႁေႃးဝႆႉဝႃႈ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် ၼႆယဝ်ႉ။ ၵွပ်ႈၼၼ်လႄႈ ၵူၼ်းႁဝ်းၼႆႉ ႁူႉဝၼ်းၵိူတ်ႇၵေႃႈ ဢမ်ႇမီးၽႂ်ႁူႉဝၼ်းတၢႆလႆႈ။ ၵွပ်ႈၼၼ်လႄႈ ယႃႇယူႇလူင်ယူႇလၢႆ ယႃႇယူႇပႂ်ႉဝၼ်းတၢႆလၢႆလၢႆ။ ၶတ်းၸႂ်ႁဵတ်းၵၢၼ်တႃႇၼ သီႇလ ၵၢၼ်တၢင်းလီၵုသူဝ်ႇ ၵူႈဝၼ်းၵူႈဝၼ်းလႄႈ ၶတ်းၸႂ်တွပ်ႇၵုင်ႇပေႃႈမႄႈလႄႈ ၽြႃးပဵၼ်ၸဝ်ႈသင်ႇသွၼ်ဝႆႉဝႃႈ မိူဝ်ႈတေတၢႆၼၼ်ႉ ၸႂ်ႁဝ်းၸပ်းလွင်ႈလႂ်ၵေႃႈ ၸၢင်ႈၵႂႃႇၸွမ်းလွင်ႈၼၼ်ႉၼႆဢေႃႈ။ ၵွပ်ႈၼၼ်လႄႈ ယႃႇပေၸႂ်ၸပ်းၸႂ်ပႅၼ်း ၸွမ်းငိုၼ်းၶမ်းလွင်ႈလဵဝ်ၵူၺ်း။ ၶတ်းၸႂ်ႁဵတ်းႁႂ်ႈၼႂ်းၸႂ်ႁဝ်းၼၼ်ႉ မီးသိၼ်သီႇလလႄႈ ႁႂ်ႈၶုၵ်းၸႂ်လႆႈၵုင်ႇမုၼ်ပေႃႈမႄႈလႄႈ ၶုၵ်းၸႂ်လႆႈၵုင်ႇမုၼ်ၽြႃးတြႃးသင်ႇၶႃႇလႄႈ။